တူၺ်းၵူၼ်း ပေႃးတၼ်းတူဝ် တူၺ်းၵူၼ်းၼႆႉၵေႃႈ တူဝ်ဢွၼ်ႇဢဵၼ်းၵူၺ်း တူၺ်းၸၢင်ႉတၼ်းမႅင်းလႅင်ၵူၺ်း ၸဝ်ႈဝႃႈ ၸႂ်ၼႆႉပျေႃႇၼႃႇ။ ၸဝ်ႈၸၢမ်းတူၺ်းလူးၼႆ မၼ်းမႃးထွၵ်ႇၵိၼ်ၼိုင်ႈၵွၵ်း ၸၢမ်းဢဝ်ဢၼ်ၶူမ် မိူဝ်ႈၵွၼ်ႇၸဝ်ႈဢူမ်ၼႆႉ ၶူမ်ၶူမ်မဵၼ်မဵၼ် ၽၢတ်ႇၽၢတ်ႇၽိူၼ်ႇၽိူၼ်ႇ ၸိူင်ႉၼၼ်။ ဢူမ်ၵႂႃႇဢူမ်မႃးၵေႃႈ မၵ်းမႃးႁေ သဵဝ်ႈမၼ်းၵေႃႈ မိုတ်ႈမႃးႁေ ၵမ်းၼႆႉၵိၼ် ဢူမ်ၵႂႃႇဢူမ်မႃးၵေႃႈ မၵ်းမႃးၵေႃႈ ၵိၼ်သွင်သၢမ်ၵွၵ်း သီႇႁႃႈၵွၵ်းမႃး ဢမ်ႇႁူႉၸၵ်းလူး။ ဢၼ်လွင်ႈၼႆႉ ၸဝ်ႈၽူႈယႂ်ႇၶုၼ်ႁေႃၶမ်း သမ်ႉမီးလုၵ်ႈဢွၼ်ႇ ၵိူတ်ႇမႃးလႆႈ 3-4 လိူၼ်ၼၼ်ႉ လုၵ်ႈဢွၼ်ႇလဵၵ်ႉလႅင်မၼ်းမႃး ဢမ်ႇႁူႉၸၵ်းလူး။ ၵမ်းၼႆႉမႃးၼႆႉ မေးမၼ်းၵေႃႈ ဢုမ်ႈႁွပ်ႇလုၵ်ႈဢွၼ်ႇ မႃးၸမ်မၼ်းၼႃႇ ႁိုဝ် မႃးဢုမ်ႈ မႃးၶႃႈၸႃႉၵဝ်ၼႆႉ မႃးဢုမ်ႈလုၵ်ႈႁၵ်ႉမၼ်းၼႆႉ ဢဝ်မႃးလႄႈ လုၵ်ႈဢွၼ်ႇမႃးၼႆႉၼႆႉ မၼ်းဢမ်ႇႁူႉၸၵ်းလုၵ်ႈ ႁူႉၸၵ်းလၢင်း ဢမ်ႇႁူႉၸၵ်းၵုင်ႇၽြႃး တြႃး သင်ႇၶႃႇ ဢမ်ႇႁူႉၸၵ်းတီႈလီ ဢမ်ႇႁူႉၸၵ်းတီႈၸႃႉယဝ်ႉ။ မၼ်းၸင်ႇဢဝ်လုၵ်ႈဢွၼ်ႇမၼ်းၼႃႇ မႃးၼႆႉ ဢဝ်မႃးၼႆႉလႄႈၼႆႉ မႃးတႅပ်းလုၵ်ႈမၼ်းၼႆႉ သူၵႂႃႇဢဝ်ၼႆႉၵႂႃႇႁႅမ် ဢဝ်ၵႂႃႇပၢတ်ႇၼိူဝ်ႉထိူဝ်ၼင်ၼႆႉ ဢဝ်ၵႂႃႇၸီႇၾႆးပၼ်ၵဝ်ၵိၼ်လူးၼႆ။ ပိူၼ်ႈၵေႃႈလိူမ်ႈလႆႈ ၸႃႉပုင်ႇၼႃးမၢတ်ႈၸိူဝ်းၼၼ်ႉၼႆၵေႃႈ လိူမ်ႈလႆႈ မႃးၵိၼ်ၼမ်ႉၼႆႉ မၼ်းယွင်ႇမၼ်းပႃးယဝ်ႉၼႆ ၸင်ႇဝႃႈ ဢဝ်ၼိူဝ်ႉလုၵ်ႈမၼ်းၵိၼ် ၽိူဝ်ႇၵိၼ်ယဝ်ႉ လဝ်ႈမၼ်းသၢင်ႇမႃးယဝ်ႉ လူမ်းလဝ်ႈမၼ်းပေႇမႃးယဝ်ႉ မႃးထၢမ် လုၵ်ႈဢွၼ်ႇၵဝ်မီးလႂ်လႃႇၼႆ သူၵိၼ်ယဝ်ႉလႃႇ ၸင်ႇဝႃႈ ဢသုရႃႇၼႆႉ မၼ်းႁၢမ်းပႅတ်ႈယဝ်ႉၼႆ မၼ်းၸင်ႇဝႃႈ မေႇရယ မၼ်းသိုပ်ႇတီႈၼၼ်ႈမႃး ၸင်ႇဝႃႈ သုရႃႇၼၼ်ႉ သိုပ်ႇတီႈၼၼ်ႈမႃး ၸင်ႇဝႃႈ မၼ်းၵေႃႈၸင်ႇတၢႆဢူၵ်းတႅၵ်ႇၵႂႃႇယဝ်ႉ။ ၵႂႃႇတူၵ်းမွင်းငရၢႆး ၸင်ႇသင်ႇသွၼ်ဝႆႉ ၽြႃးပဵၼ်ၸဝ်ႈ သင်ၵေႃႇၽလၵေႃႈ မိူင်းၼင်ႇလီ မိူင်းၵမ်ႇၽႃႇ တင်ႈၼၼ်ႉမႃး ၸင်ႇသင်ႇသွၼ်ဝႃႈ ၽႂ်ယႃႇပေၵိၼ်လဝ်ႈ ပေႃးၵိၼ်လဝ်ႈၼႆၵေႃႈ ပိူၼ်ႈလဝ်ႈၵႂႃႇ ၸွတ်ႇဝၢၼ်ႈ ၸွတ်ႇဝၢၼ်ႈၸွတ်ႇမိူင်း ပိူၼ်ႈသိုပ်ႇလဝ်ႈၵၼ်ၵႂႃႇၼႃႇ။ ၶုၼ်ႁေႃၶမ်းၼၼ်ႉ ၵိၼ်လုၵ်ႈမၼ်းဝႃႈ မၼ်းၵိၼ်ၼမ်ႉယႃႈၼႆႉ မၼ်းႁႅမ်လုၵ်ႈမၼ်းၵိၼ်ဝႃႈ ၸင်ႇလဝ်ႈသိုပ်ႇသိုပ်ႇၵၼ်ၵႂႃႇ မႃး မႃးသိုပ်ႇမႃး လဵဝ်ၸင်ႇဝႃႈလဝ်ႈ ဢၼ်ၼႆႉသိုပ်ႇမႃး သုရႃႇမၼ်းမႃး လဵဝ်ၼႆႉ ဢၼ်ၼႆႉၶဝ်ၶႆႈၼႆႉၵေႃႈ တေယၢဝ်းၵႂႃႇၼေႃႈ။ ၵေႃႈၼႆမႃး ၶိုၼ်းသိုပ်ႇၶိူဝ်းမႁႃႇထၼသထေးၼႆႉ ၸၢၼ်ႈပဵၼ်ထုင်လဝ်ႈၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈမႃးၵိၼ်လဝ်ႈလႄႈ ဢဝ်တင်းဢွမ်တဝ်ႈလဝ်ႈၼႆႉ ၵႃႈဝႅၼ်ၸွၵ်းဝႅၼ်ႁွင်ႈလႄႈ ပၼ်ႇၵႂႃႇပၼ်ႇမႃးသေ မၼ်းၸင်ႇဝႃႈ ၶိုၼ်ႈယႂ်ႇမႂ်ႇသုင်သေၵမ်း သထေးႁဝ်းၶႃႈ ဢသၢၵ်ႈမၼ်ႈယိုၼ်းယၢဝ်းသေၵမ်းၶႃႈ ၼႆ ပၼ်ႇၵႂႃႇပၼ်ႇမႃး ၵေႃႈၼႆမႃး သထေးၵေႃႈ မၼ်းတေယူၼ်းၼႃႇယူဝ်ႉ မၼ်းၵေႃႈဢမ်ႇတွၼ်ႈႁၼ် ဢွမ်လဝ်ႈၸိူဝ်းၼၼ်ႉ မၼ်းၸင်ႇထၢမ်ၶႃႈၸဝ်ႈၵူၼ်းၸဝ်ႈ ဢၼ်ၼၼ်ႉ ၶဝ်ယိပ်းမႃးၼၼ်ႉ ပဵၼ်သင်လႃႇၼႆ ဢၼ်ၼၼ်ႉပဵၼ် မၼ်းပဵၼ်သင်ၼၼ်ႉၼႆ ဢေႃႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈ ၼႆဝႃႈ။ ပေႃးၸဝ်ႈသထေးၶႂ်ႈၵိၼ်ၵေႃႈ ၸၢမ်းဢဝ်မိူဝ်းၵိၼ်တူၺ်းတဝ်ႈၼႆ ပေႃးၵိၼ်မၼ်းၸေႃႇၼႃႇၼႆ ၵမ်ႇၽႃႇပၼ်ႇၼိူဝ်ႁဝ်းပၼ်ႇၵေႃႈ ဢမ်ႇႁူႉၸဝ်ႈၼႆ မၼ်းတင်းၼူၵ်ႉယွင်ႈဢွၼ်ႇၼႆၵေႃႈ ၵႂႃႇၵႂႃႇၵိၼ် ၽိူဝ်ႇၵႂႃႇၵိၼ်ၼေႃႈ ၵႂႃႇၸႃႉၵိၼ်ၶူမ်ၼႆ ထူမ်ႇပႅတ်ႈ ဢူမ်သွင်ပွၵ်ႈသၢမ်ပွၵ်ႈမႃးၵေႃႈ မၵ်းမႃးၼႆ ၵူၼ်းႁဝ်းၼႆႉ ၸင်ႇဝႃႈ ယူႇၸွမ်းႁႅင်းၵေႃႈ ပဵၼ်ႁႅင်း၊ ယူႇၸွမ်းၵႃ ပဵၼ်ၵႃၼႃႇ၊ ယူႇၸွမ်းၵူၼ်းလီၵေႃႈ ပဵၼ်ၵူၼ်းလီ၊ ယူႇၸွမ်းၵူၼ်းၶီႈလဝ်ႈၵေႃႈ 3 ဝၼ်းၼႆႉ သဵဝ်ႈလဝ်ႈၶဝ်ၵေႃႈ မိုတ်ႈၶဝ်မႃး၊ ယူႇၸွမ်းၵူၼ်းၵိၼ်သီႇလိၵ်ႈၵေႃႈ 3 ဝၼ်းမႃးၵေႃႈ မိုတ်ႈသီႇလိၵ်ႈဢႃႈ။ ၸဝ်ႈဝုၼ်းၸုမ်ႉတႄႉ ႁဝ်းမိုတ်ႈ သီႇလိၵ်ႈလဝ်ႈၸိူဝ်းၼႆႉ ယႃႇပေမႃးၵိၼ်ၸမ်ႁဝ်း၊ ပေႃးယိၼ်းသဵဝ်ႈႁဝ်းမဝ်းၸွမ်းၵမ်းလဵဝ်ဢႃႈ၊ ယိၼ်းသဵဝ်ႈႁဝ်း ၵူၼ်းၵိၼ်ၼႆႉမဝ်း ၵူၼ်းထွမ်ႇသဵဝ်ႈမၼ်းမဝ်းဢႃႈ။ ဢၼ်ၼႆႉၵေႃႈ ဢၢမ်းၵႅဝ်ႈၶဝ် ၸၢင်ႈၸိူင်ႉႁိုဝ်ယဝ်ႉ။ ၵမ်းၼႆႉမႃးၵေႃႈ သထေးၼၼ်ႉၼႃႇ ၵိၼ်လဝ်ႈမဝ်းလူး ဢမ်ႇႁူႉႁၢင်ႈႁူႉတူဝ် ငိုၼ်းၶမ်းဢွၵ်ႇ ထူၵ်ႈဢွၵ်ႇ ထူၵ်ႈဢွၵ်ႇပၼ်ပိူၼ်ႈ ၸႅၵ်ႇပၼ်ပိူၼ်ႈၼႃႇ။ ငိုၼ်းၶမ်းမၼ်းမီးပဵၼ် ၵႃႈႁိုဝ် 16 ၵုၵ်ႉတေႇၼႃႇ တင်းသဵင်ႈမၼ်းၵေႃႈ ၸႅၵ်ႇၸၢႆႇ ဝၢႆးလိုၼ်းၼၼ်ႉမႃး ၽိူင်ႈပေႃးၼၢၼ်းမၼ်းၵေႃႈ ပဵၼ်သထေးၽၢၼ်ယဝ်ႉၼေႃႈ။ ဢုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်းၼႆႉၵေႃႈ ပဵၼ်ၵူၼ်းထုင်လဝ်ႈ ၵႂႃႇၵိၼ်ၵႂႃႇၸၢႆႇမႃးယဝ်ႉ ပဵၼ်ၽဝၵူၼ်းယွၼ်းပႅတ်ႈယဝ်ႉ။ ၽဝၵူၼ်းယွၼ်း ယွၼ်းၶဝ်ႈပိူၼ်ႈၵိၼ် မိူဝ်ႈလႂ်ၵေႃႈ ၽိတ်းႁိူၼ်းၼိူဝ်ၵိူၼ်း ၸၢၼ်းတႃႇသေႇ။ ၵူၼ်းယွၼ်းၼႆႉ ၸၢင်ႈၼွၼ်းလပ်းလုၵ်ႉလၢပ်ႈဢႃႈ။ ၸင်ႇဝႃႈ ၶဝ်တေၵိၼ် ၶဝ်တေသဵင်ႈၵိၼ်ၽၢၼ် ၵူၼ်းတေၽၢၼ်ၼွၼ်းလႆႈ ဢၼ်ဝႃႈၼၼ်ႉၼႃႇ ၼွၼ်းလႆႈလုၵ်ႉလၢပ်ႈၼႃႇလူး။ တႃဝၼ်းပေႃးမႃးမၢပ်ႈၵၢၼ်ၵေႃႈ ဢမ်ႇႁဵတ်းတၢင်းလႂ်ၵေႃႈ ဢမ်ႇၵႂႃႇသီၶီႈႁူၶီႈတႃယူႇၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပဵၼ်ၸိူင်ႉၼၼ်ၼေႃႈ။ ၶဝ်ၵေႃႈယွၼ်းၵႂႃႇယွၼ်းမႃး ၵမ်းၼႆႉမႃးၼႆႉ ၵူၼ်းသမ်ႉၵႂႃႇဝတ်ႉၵႂႃႇၵျွင်းၼမ်ၼႃႇ ပိူၼ်ႈၵႂႃႇၵၢပ်ႈသွမ်းၵၢပ်ႈပၢၼ်း သင်ႇၶႃႇရႁၢၼ်း ၽြႃးပဵၼ်ၸဝ်ႈ ဝၼ်းလႂ်ပဵၼ်ပၢၵ်ႇပဵၼ်ႁဵင်ယဝ်ႉ။ သွင်ၶႃၽူဝ်မေးၵေႃႈ ထဝ်ႈၵေႃႈထဝ်ႈၼႃႇလႃႈ သၢၵ်ႈပေႃးပဵၼ် 70 80 ပေႃးလိူဝ်ယဝ်ႉ။ ၵွပ်ႈၸၢင်ႈၸိူင်ႉႁိုဝ် ၵမ်းၼႆႉမႃးၵေႃႈဝႃႈ တမ်ႉၸႂ် ႁဝ်းဢွၼ်ၵၼ်ၵႂႃႇယွၼ်းၶဝ်ႈသွမ်း ၶဝ်ႈသၢၵ်ႈၽၵ်းသွႆး